ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်း 11 ၵေႃႉၶႃႈဢေႃႈ ထုၵ်ႇသိုၵ်းမၢၼ်ႈ ဢဝ်ၾႆးၽဝ် တီႈဝဵင်းသလိၼ်းၵျီးၶႃႈ။ မိူဝ်ႈဝႃးၼႆႉၶႃႈ ၼႂ်းဝၼ်းထီႉ 7 လိူၼ်တီႇသႅမ်ႇပႃႇ ပီ 2021 ၼႆႉၶႃႈဢေႃႈ လိူၼ်ၸဵင်မႂ်ႇ 4 ၶမ်ႈ လၵ်းၼီႈပီတႆး 2116 ၼီႈ ယၢမ်းၵၢင်ၼႂ် 8 မူင်းၼၼ်ႉၶႃႈ ၵူၼ်းဝၢၼ်ႈတူင်းတေႃး ၸႄႈဝဵင်းသလိၼ်းၵျီး ၸႄႈတွၼ်ႈမူင်ႇယႂႃႇ တိူင်းၸႄႈၵႅင်း 11 ၵေႃႉၶႃႈ ထုၵ်ႇသိုၵ်းမၢၼ်ႈ ဢဝ်ၸိူၵ်ႈမတ်ႉသေၵေႃႈ ဢဝ်ၾႆးၸုတ်ႇၽဝ်ၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းသိုၼ်းၼႆၶႃႈၼေႃႈ ၼႂ်းဝၼ်းထီႉ 6 ၼၼ်ႉၶႃႈဢေႃႈ ယၢမ်းၵၢင်ၶမ်ႈၼၼ်ႉၶႃႈ သိုၵ်းမၢၼ်ႈ ၺႃးမုၵ်ႉတိုၵ်း တီႈသဵၼ်ႈတၢင်းမူင်ႇယႂႃႇ ပတဵင်ႇ ၼိုင်ႈပွၵ်ႈၼႆၶႃႈဢေႃႈ။ ထိုင်မႃးယၢမ်းၵၢင်ၼႂ်ၵေႃႈ သိုၵ်းမၢၼ်ႈ ဢမ်ႇႁၼ်ၸႂ်သေ ၶဝ်ႈတိုၵ်းတဵင်ၵူၼ်းဝၢၼ်ႈ ဢၼ်ယူႇဝၢၼ်ႈႁိမ်းသဵၼ်ႈတၢင်းၸိူဝ်းၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၶဝ် ၺႃးမုၵ်ႉတိုၵ်းသေၵေႃႈ ဢမ်ႇႁၼ်ၸႂ်ၼိူဝ်ၵူၼ်းဝၢၼ်ႈၼႆၶႃႈ။ ဢၼ်ၼႆႉၵေႃႈ လႆႈၶဝ်ႈၵႂႃႇတိုၵ်းတဵင်ၵူၼ်းဝၢၼ်ႈၼႆၶႃႈဢေႃႈ။ ၽိူဝ်ႇဝႃႈ ဝၢႆးၼၼ်ႉၶႃႈ သမ်ႉၺႃးမုၵ်ႉတိုၵ်းထႅင်ႈ တီႈၼႂ်းဝၢၼ်ႈတူင်းတေႃးလႄႈ သိုၵ်းမၢၼ်ႈ ယိုဝ်းမၢၵ်ႇလူင်ၶဝ်ႈဝၢၼ်ႈယဝ်ႉ တီႉမတ်ႉၵူၼ်းဝၢၼ်ႈ 11 ၵေႃႉသေ ဢဝ်ၾႆးၸုတ်ႇၽဝ်ၵူၼ်းဝၢၼ်ႈၼႆၶႃႈဢေႃႈ။ မိူၼ်ၼင်ႇ ၼႂ်းၶႅပ်းႁၢင်ႈဝီႇတီႇဢူဝ်ႇ ဢၼ်ပီႈၼွင်ႉၶဝ် လႆႈႁၼ်ယူႇယၢမ်းလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၵူၼ်းမိူင်းၸိူဝ်းဢၼ်ထုၵ်ႇသိုၵ်းမၢၼ်ႈၶဝ် ဢဝ်ၾႆးၸုတ်ႇၽဝ်ၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ငဝ်းႁၢင်ႈသဵင် ဢေႃႈၶႃႈ ၶွင်ပႃႈတၢင်းၶႅပ်းႁၢင်ႈၸိူဝ်းၼႆႉ တေၸၢင်ႈႁဵတ်းႁႂ်ႈမၼ်းဢမ်ႇႁၢင်ႈလီပုၼ်ႈတႃႇ မၼ်းတေၸၢင်ႈတုမ်ႉတိူဝ်ႉတေႃႇပၢႆးၸႂ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႆႈဢဝ်ႁဵတ်းဝႆႉပဵၼ်ဝၢဝ်းဝႆႉၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ၵူၼ်းဝၢၼ်ႈၶဝ် ယင်းသိုပ်ႇလၢတ်ႈပႃးထႅင်ႈၶႃႈဢေႃႈ။ မိူဝ်ႈယၢမ်းၵၢင်ၼႂ် မွၵ်ႈ 8 မူင်းပၢႆပၢႆၼၼ်ႉ ၼင်ႇၵဝ်ႇၶႃႈ သိုၵ်းမၢၼ်ႈလုၵ်ႉတီႈၵုင်းသူၺ်ႇတွင်ႇ လူင်းမႃးယဝ်ႉ မႃးသွၵ်ႈတဝ် ၵမ်းဝၢၼ်ႈဝၢၼ်ႈၼႆၶႃႈၼေႃႈ။ တေလႆႈဝႃႈ ၼႂ်းၵုင်းသူၺ်ႇတွင်ႇၼႆႉ မီးယူႇလၢႆလၢႆဝၢၼ်ႈၼၼ်ႉၶႃႈၼေႃႈ။ ထိုင်မႃးတီႈႁူဝ်ဝၢၼ်ႈပိၼ်းတယႃးၼႆႉၼႆၶႃႈ သိုၵ်းမၢၼ်ႈယိုဝ်းတၢႆၵူၼ်းၵႂႃႇၵေႃႉၼိုင်ႈၼႆၶႃႈဢေႃႈ။ ဢွၵ်ႇဝၢၼ်ႈၼိုင်ႈယဝ်ႉ ၶဝ်ႈၵႂႃႇထႅင်ႈဝၢၼ်ႈၼိုင်ႈၼႆၶႃႈ။ ၽွင်းတိုၵ်ႉထိုင်တီႈၼိူဝ်ၶူဝ်သပႃးသေယဝ်ႉၵေႃႈ မၢၵ်ႇတႅၵ်ႇလႄႈ သိုၵ်းမၢၼ်ႈ တႄႇပိုတ်းယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈၼႆၶႃႈ။ ယဝ်ႉၵေႃႈ ၶဝ်တီႉမတ်ႉၵူၼ်းဝၢၼ်ႈတူင်းတေႃး တႃႇ 11 ၵေႃႉ ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉၼႆၶႃႈဢေႃႈ။ ဢဝ်ၾႆးၸုတ်ႇၽဝ်ၵူၼ်းဝၢၼ်ႈ ဝႃႈၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈတိုၵ်ႉပၵ်းတပ်ႉဝႆႉတီႈႁိမ်းဝၢၼ်ႈၸိူဝ်းၼႆႉလႄႈ ၵူၼ်းဝၢၼ်ႈၵေႃႈ လႆႈဢွၼ်ၵၼ်ၽၢတ်ႇဢွၵ်ႇဝၢၼ်ႈၵႂႃႇ တေလႆႈဝႃႈ ပၢႆႈၽေးၼႆၶႃႈၼေႃႈ။ ဢွၼ်ၵၼ်ပၢႆႈၽေးသိုၵ်းၼႆၶႃႈဢေႃႈ။ ၵူၼ်းဝၢၼ်ႈၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ၵူၼ်းဝၢၼ်ႈ 11 ၵေႃႉၼၼ်ႉၼႆၶႃႈ။ ဢဝ်ၸိူၵ်ႈမတ်ႉသေၵေႃႈ ဢဝ်ၾႆးၽဝ်လိပ်းၽဝ်လႅင်သေ လႆႈငိၼ်းသဵင်ႁွင်ႉ မိူၼ်ၼင်ႇႁွင်ႉလိပ်းႁွင်ႉလႅင်ၼၼ်ႉၶႃႈၼေႃႈ။ သေၵေႃႈ ၵူၼ်းဝၢၼ်ႈၸိူဝ်းၼႆႉ ဢမ်ႇႁတ်းၵႂႃႇၸွႆႈထႅမ်သေတႃႉ ၵူၺ်းၵႃႈဝႃႈ လႆႈငိၼ်းသဵင်ႁွင်ႉၶဝ်ၸိူဝ်းၼႆႉယူႇၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ လၢတ်ႈဝႃႈ ထုၵ်ႇၺႃးၽဝ်လိပ်းၽဝ်လႅင်ၼၼ်ႉၶႃႈၼေႃႈ။ ဢေႃႈၶႃႈ ၼႂ်းၼၼ်ႉၼႆႉၵေႃႈ တေလႆႈႁၼ်ဝႃႈ ပႃးလုၵ်ႈဢွၼ်ႇ ဢႃႇယုဢၼ်ဢမ်ႇပႆႇတဵမ် 18 ၼႆၶႃႈၼေႃႈ။ ဢႃႇယုဢၼ်လဵၵ်ႉလိူဝ်ပိူၼ်ႈသုတ်းၼၼ်ႉ တေပဵၼ်ဢႃႇယု 14 ၼႆၶႃႈ။ ယဝ်ႉၵေႃႈ တေမီးဢႃႇယု 17 ထႅင်ႈသၢမ်ၵေႃႉ သီႇၵေႃႉၼႆၶႃႈၼေႃႈ။ တင်းမူတ်းၵေႃႈ မီးယူႇႁႃႈၵေႃႉၼႆၶႃႈဢေႃႈ။ ဢၼ်ဢႃႇယုပႆႇတဵမ် 18 ၼၼ်ႉၼႆၶႃႈ။ ဢၼ်ႁူၵ်းၵေႃႉၼၼ်ႉတႄႉၵေႃႈ တေပဵၼ်ၵူၼ်းၼုမ်ႇၼႆၶႃႈၼေႃႈ။ ဢႃႇယုၼႂ်းၵႄႈ ဢၼ်ၼမ်လိူဝ်ပိူၼ်ႈသုတ်းၼႆႉ တေပဵၼ်ဢႃႇယု 40 ဝႃႈၼႆၶႃႈဢေႃႈ။ ဢေႃႈၶႃႈ။